BRICS ပဵၼ်ၸုမ်းသင် ၽႂ်ၵေႃႉဢွၼ်ႁူဝ်။ BRICS ၼႆႉ ယူႇတီႈမိူင်းၶႄႇ ၵေႃႉဢွၼ်ႁူဝ်သေ တႄႇတင်ႈမႃးလူၺ်ႈႁႃႈမိူင်း မိူၼ်ၼင်ႇ B မိူင်းပရႃႇၸီးလ်၊ R ရတ်ႉသျႃး၊ I ဢိၼ်းတီးယႃး၊ C ၶျၢႆးၼႃး ၶႄႇ၊ S သဝ်ႉဢႃႇၾရိၵႃႉ ဢႃႇၾရိၵႃႉၸၢၼ်း ၸိူဝ်းၼႆႉယဝ်ႉ။ တေႃႈလဵဝ်သမ်ႉ မီးမိူင်းလူင်ထႅင်ႈတင်းၼမ် မိူၼ်ၼင်ႇ ဢီႇရၢၼ်ႇ၊ ဢီႇၵျိပ်ႉ၊ ဢီႇတီႇယူဝ်းပီးယႃး လႄႈ UAE ၶဝ်ၵေႃႈ ၶဝ်ႈမႃးၸွမ်းယဝ်ႉ။ ၸုမ်းၼႆႉ ဢမ်ႇပဵၼ်ၸုမ်းၵၢၼ်သိုၵ်း မိူၼ်ၼင်ႇ ၼႃႇတူဝ်း၊ ပဵၼ်ၸုမ်းၵၢၼ်ပၢႆးမၢၵ်ႈမီး ဢၼ်မီးလွင်ႈယိူင်းဢၢၼ်း တႃႇတေၵုမ်းၵမ်ၵၢၼ် ၼႂ်းၵူႈလွင်ႈလွင်ႈၼၼ်ႉသေ ပိူင်လူင်မၼ်း ၼိုင်ႈ တႃႇႁႂ်ႈလွင်ႈႁူမ်ႈမိုဝ်း ပၢႆးမၢၵ်ႈမီး တိူဝ်းတွၼ်းမႃး၊ သွင် တႃႇတေလူတ်းယွမ်း လွင်ႈပိုင်ႈဢိင်မိူင်းဝၼ်းတူၵ်း တူဝ်ယၢင်ႇ မိူင်းဢမေႇရိၵၢၼ်ႇ၊ သၢမ် တႃႇႁႂ်ႈပိူင်ငိုၼ်းတွင်းလုမ်ႈၾႃႉ ၶိုၼ်းၽဵင်ႇပဵင်းၵၼ်၊ သီႇ တႃႇပၼ်ဢမ်ႇၼၢတ်ႈၸိုင်ႈမိူင်း ၸိူဝ်းတိုၵ်ႉၶိုၼ်ႈယႂ်ႇ ၼႆယဝ်ႉၶႃႈ။ မိူင်းၶႄႇ လမ်ႇလွင်ႈၵႃႈႁိုဝ် ၼႂ်းၸုမ်း BRICS။ မိူင်းၶႄႇ လမ်ႇလွင်ႈၼႃႇ ၼႂ်းၸုမ်း BRICS ၼႆႉ ယွၼ်ႉမိူင်းၶႄႇ ပဵၼ်မိူင်းဢွၵ်ႇတိုၼ်းလၢင်းၼမ်သေပိူၼ်ႈလႄႈ မီးဢႃႇၼႃႇသေပိူၼ်ႈ ၵူႈမိူင်းမိူင်းယဝ်ႉ။ ယွၼ်ႉမိူင်းၶႄႇ ပဵၼ်မိူင်းဢၼ်မီးပၢႆးမၢၵ်ႈမီးလူင် ပဵၼ်ထီႉသွင် ၼႂ်းၵမ်ႇၽႃႇ ၵေႃႈပိူင်ၼိုင်ႈၼၼ်ႉယဝ်ႉၶႃႈ။ တီႈၼႂ်းၸုမ်း BRICS ၼၼ်ႉ ၶႄႇပဵၼ်ၵူၼ်းၸွႆႈထႅမ်ငိုၼ်းၵွင်ၵၢင်လူင် NDB New Development Bank တႃႇၸွႆႈထႅမ်မိူင်းဢၼ်တိုၵ်ႉၶိုၼ်ႈယႂ်ႇ ပၼ်ၵူႈယိမ်ငိုၼ်းတိုၼ်းသေ ၵပ်းသၢၼ်တင်းၸုမ်း BRICS ဢၼ်ၶႄႇဢွၼ်ႁူဝ်။ ဢၼ်ၼႆႉမၼ်းၼႄဝႃႈ ၶႄႇတိုၵ်ႉၶတ်းၸႂ်သၢင်ႈလွၵ်းလၢႆး ႁႂ်ႈၵူၼ်းတင်းၵမ်ႇၽႃႇ ဢမ်ႇတၢပ်ႈလူဝ်ႇပိုင်ႈဢိင်ၼိူဝ်မိူင်းဝၼ်းတူၵ်းလွင်ႈလဵဝ်။ ၶႂ်ႈဝႃႈတႄႉၵေႃႈ ဢမ်ႇမီးၸုမ်းမိူင်းဝၼ်းတူၵ်းၵေႃႈ ႁႂ်ႈပိုင်ႈဢိင်ၸုမ်း BRICS ဢၼ်ၶႄႇဢွၼ်ႁူဝ်ၼၼ်ႉလႆႈၼႆယဝ်ႉၶႃႈ။ ဢၼ်ပဵၼ်လွင်ႈလမ်ႇလွင်ႈလိူဝ်ပိူၼ်ႈၼၼ်ႉ ပဵၼ်လွင်ႈတႄႇၸႂ်ႉငိုၼ်းတူဝ်ၵဝ်ႇ တႅၼ်းတၢင်ငိုၼ်းတေႃႇလႃႇ။ ယွၼ်ႉရတ်ႉသျႃးလႄႈၶႄႇ ထုၵ်ႇမိူင်းဝၼ်းတူၵ်း ပိၵ်ႉၵၢၼ်တၢင်းပၢႆးမၢၵ်ႈမီးလႄႈ ၶဝ်ၸင်ႇၶတ်းၸႂ်သၢင်ႈၸုမ်း BRICS ၼႆႉမႃး တႃႇတေလႅၵ်ႈလၢႆႈၵၢၼ်ၵႃႉၶၢႆ ႁႂ်ႈၸႂ်ႉငိုၼ်းယွၼ်ႇ ဢမ်ႇၼၼ် ငိုၼ်းမိူင်းၽႂ်မိူင်းမၼ်း ၼႂ်းၸုမ်း BRICS။ သင်ဝႃႈၶဝ်ႁဵတ်းလႆႈတႄႉ ပၢႆးမၢၵ်ႈမီးၵမ်ႇၽႃႇ တေလႅၵ်ႈလၢႆႈၵႂႃႇလူင်လၢင်တႄႉယဝ်ႉၶႃႈ။ ပဵၼ်လွင်ႈလီတႃႇၶႄႇသေ သမ်ႉမႃးပဵၼ်လွင်ႈၶဵင်ႇတႃႉမိူင်းဝၼ်းတူၵ်းၶဝ်တႄႉတႄႉ။ ၵူၺ်းၵႃႈ ၼႂ်းၸုမ်း BRICS ၵေႃႈ တိုၵ်ႉမီးလွင်ႈသုၵ်ႉယုင်ႈယၢပ်ႇယူႇ မိူၼ်ၼင်ႇလွင်ႈဢမ်ႇမိူၼ်ၸႂ်ၵၼ် လွင်ႈပၼ်ႁႃၼႂ်းၵႄႈမိူင်းတေႃႇမိူင်း ၼႂ်းၵႄႈၵၢင်လႅၼ်လိၼ်ၶႅၼ်ႈမိူင်း မိူၼ်ၼင်ႇ ဢိၼ်းတီးယႃးလႄႈမိူင်းၶႄႇၵေႃႈ ၵႆႉမီးပၼ်ႁႃတွၵ်ႇတႅၵ်ႇၵၼ်ယူႇၵူႈပီ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈလီ မိူင်းၶႄႇတႄႉ ဝၢင်းၽႅၼ်ႁႃလွၵ်းလၢႆး တႃႇတိုတ်ႉၸၼ်ဢဝ်ၽွၼ်းပၢင်ႈၼိူဝ်ၵူႈမိူင်းမိူင်းယူႇယဝ်ႉၶႃႈ။ မိူင်းၶႄႇၼႆႉ ဢဝ်ငိုၼ်းသေႁူၺ်းဢဝ်မိူင်းတိုၵ်ႉတေၶိုၼ်ႈယႂ်ႇ ဢၼ်လူဝ်ႇလွင်ႈၸွႆႈထႅမ် ပၼ်ၵူႈယိမ်ငိုၼ်းလႄႈ ၵပ်းသၢၼ်ၽၢႆႇပၢႆးမၢၵ်ႈမီးၸွမ်းမိူင်းၸိူဝ်းၼၼ်ႉယဝ်ႉ။ လွင်ႈၼႆႉႁဵတ်းႁႂ်ႈဢႃႇၼႃႇပႃႇဝႃႇမိူင်းၶႄႇ ၽႄႈတိူၼ်းလႆႈယၢဝ်းၼၼ်ႉယဝ်ႉၶႃႈ။ ပဵၼ်ႁိုဝ်မႃးၵေႃႈလီ ၸုမ်း BRICS ၼႆႉ ပဵၼ်ၸုမ်းဢၼ်တေၽိုတ်ႉဢႃႇၼႃႇၶဵင်ႇၸုမ်း G7 မိူင်းဝၼ်းတူၵ်းၶဝ်ၼၼ်ႉၵမ်းလဵဝ်ယဝ်ႉ။ ယွၼ်ႉဝႃႈတေႃႈလဵဝ်ၼႆႉ မိူၼ်ၼင်ႇမိူင်းဢီႇရၢၼ်ႇ၊ ဢီႇၵျိပ်ႉ၊ ဢီႇတီႇယူဝ်းပီးယႃးလႄႈ UAE ၶဝ်ၵေႃႈ ၶဝ်ႈမႃးၸွမ်းယဝ်ႉသေ တိုၵ်ႉၽိတ်ႈမွၵ်ႇဝႆႉမိူင်းလၢႆလၢႆမိူင်းယူႇၼႆၶႃႈဢေႃႈ။ ၼႂ်းပီ 2026 ၼႆႉတႄႉ ၽူႈၼမ်းမိူင်းဢိၼ်းတီးယႃး မူႇတီႇ ဢဝ်ပုၼ်ႈၽွၼ်းပဵၼ်ႁူဝ်ပဝ်ႈဝႆႉ ၼႂ်းၸုမ်း BRICS ၼႆ လႆႈႁူႉၼင်ႇၼႆၶႃႈ။ ဢေႃႈၶႃႈ လွင်ႈၼႆႉတေပဵၼ်ၵႂႃႇၸိူင်ႉႁိုဝ်၊ ၵမ်ႇၽႃႇၼႆႉတေပဵၼ်ၵႂႃႇသွင်ၽၢႆႇၶႃႈႁႃႉ။ ဢမ်ႇႁူႉလႆႈလွင်ႈတေပဵၼ်မႃးလႄႈ ႁဝ်းၶႃႈတေလႆႈသိုပ်ႇတူၺ်းလွၵ်းလၢႆးၵၢၼ်မိူင်း ၼႂ်းၵမ်ႇၽႃႇ ႁႂ်ႈၶိုတ်းတၼ်းၵၼ်ၵႂႃႇၵူၺ်းယဝ်ႉၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်သူၼ်ၸႂ်လွင်ႈတၢင်းပၢႆးၵၢၼ်မိူင်းလႄႈ ပၢႆးမၢၵ်ႈမီးၵမ်ႇၽႃႇၼႆၸိုင် ၶႅၼ်းတေႃႈတိတ်းတၢမ်းပၼ်ႁႅင်းဝႆႉ ၶွင်ႉယူႇထုပ်ႉ MMI တီႇ ၶႃႈႁဝ်းလႆႈယူႇၶႃႈ။ ယွၼ်ႉဝႃႈတေမႃးတၢင်ႇပၼ်လွင်ႈလႅၵ်ႈလၢႆႈၵၢၼ်မိူင်းၼႂ်းၵမ်ႇၽႃႇႁဝ်းၵူႈဝူင်ႈဝူင်ႈယူႇၶႃႈ။ ၶွပ်ႈၸႂ်ၵူႈၵေႃႉၶႃႈ။